ဢေႃႈၶႃႈ တုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 8 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်တင်းႁူဝ်ၶေႃႈၶၢဝ်ႇ တပ်ႉသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈ သဵၼ်ႈတၢင်းလူင် ဢေးသျႃး မျႃႉဝတီႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ သဵၼ်ႈတၢင်းလူင် ဢေးသျႃး မျႃႉဝတီႇ ၵေႃႉၶရိတ်ႉ ဢၼ်တပ်ႉသိုၵ်းပူတ်းပွႆႇ ၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈ တပ်ႉသိုၵ်းၵႅတ်ႇၶေၵူၼ်းမိူင်း PDF ၶဝ်ႈၵုမ်းၵမ်ဝႆႉ မိူဝ်ႈဢွၼ်တၢင်းၼၼ်ႉ လႆႈထုၵ်ႇတပ်ႉသိုၵ်းမၢၼ်ႈၶဝ် ဢဝ်ၶိုၼ်း ယၢမ်းတၢမ်းၶမ်ႈ ၼႂ်းဝၼ်းထီႉ 5 လိူၼ်ထီႉ 9 ပီ 2025 ၼႆယဝ်ႉ။ ၼႂ်းလႅင်ႇၶၢဝ်ႇသိုၵ်း ၼႂ်းပိုၼ်ႉတီႈ ဢၼ်ၸမ်ၸႂ်ၵၼ်တင်း ၵူၼ်းတပ်ႉသိုၵ်းပွင်းၸု KNLA လၢတ်ႈၼႄၼင်ႇၼႆ။ လႅင်ႇၶၢဝ်ႇပိုၼ်ႉတီႈ လၢတ်ႈဝႃႈ သဵၼ်ႈတၢင်းလူင် ဢေးသျႃး ၵေႃႉၶရိတ်ႉ မျႃႉဝတီႇ တင်းမူတ်းၼႆႉၵေႃႈ မႃးသိမ်း တပ်ႉသိုၵ်းမၢၼ်ႈၶဝ် သိမ်းဢဝ်ၶိုၼ်းယဝ်ႉ။ ယၢမ်းလဵဝ် ငႃးၶဝ် ၶဝ်ႈပၵ်းသဝ်းဝႆႉ ၸွမ်းသဵၼ်ႈတၢင်းလူင် ဢေးသျႃး တင်းမူတ်းလႄႈ တႄႇဢဝ်တီႈတပ်ႉ ၶလယ 275 မျႃႉဝတီႇ တေႃႇထိုင် သီႇငႅၼ်ႇ ဝဵင်းတိင်ႇၵၢၼ်း မီးၼေႃႇၼၼ်ႉယဝ်ႉ ဝႃႈၼႆ။ တႃႇတေၶိုၼ်းၵုမ်းၵမ် ၼႂ်းသဵၼ်ႈတၢင်းလူင် ဢေးသျႃးၼၼ်ႉ တပ်ႉသိုၵ်းမၢၼ်ႈၶဝ် ဢဝ်ႁႅင်းသိုၵ်း တင်းၼမ်သေ လေႃႇတိုၵ်း တၢင်းၼႃႈလိၼ်သေ ဢမ်ႇၵႃး ထႅင်ႈၼိုင်ႈ တၢင်းၼိုင်ႈၵေႃႈ သမ်ႉၸႂ်ႉ တိုဝ်းႁိူဝ်းမိၼ်လႄႈ ၵွင်ႈလူင် ယိုဝ်းၸွႆႈ တင်းၼမ်သေ ထူဝ်းသိုၵ်းမႃး ႁဵတ်းႁႂ်ႈ KNLA လႆႈထွႆဢွၵ်ႇၵႂႃႇသေယဝ်ႉ ဝၢႆးသေ ငႃးသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်လႆႈ တပ်ႉ ၶမယ 355 လႄႈ ၶမယ 366 ဢၼ်ပၵ်းတီႈဝဵင်းတိင်ႇၵၢၼ်း မီးၼေႃႇၼၼ်ႉယဝ်ႉ ၶိုၼ်းပၵ်းတပ်ႉသဝ်းယူႇဝႆႉၼႆယဝ်ႉ။ ဝၢႆးသေ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းဢဝ်ၶိုၼ်း ၸႄႈဝဵင်းတိင်ႇၵၢၼ်း မီးၼေႃႇယဝ်ႉၼၼ်ႉ ငႃးသိုၵ်းမၢၼ်ႈ ၶိုၼ်းတုင်ႉၼုင်ႇၵၢၼ်သိုၵ်း တေႃႇပေႃးထိုင် ၼႃႈလိၼ် ၵႃႉၶၢႆ မျႃႉဝတီႇ ဝႃႈၼႆယဝ်ႉ။ သိုၵ်းပွင်းၸု KNLA ၶဝ်ၼႆႉ ဝၢႆးသေ ၶဝ်ယိုတ်းသိမ်း တပ်ႉၵွင် ဢၼ်မီးတီႈ တိင်ႇၵၢၼ်း မီးၼေႃႇၼၼ်ႉ တင်းမူတ်းယဝ်ႉ တႄႇၸဵမ်မိူဝ်ႈလိူၼ်ဢေႇပရႄႇ ပီၵၢႆၼၼ်ႉမႃး ၵုမ်းၵမ်ဝႆႉလႆႈပႃး သဵၼ်ႈတၢင်းလူင် ဢေးသျႃး ဢၼ်ပဵၼ်လွင်ႈယႂ်ႇလူင် တႃႇၵၢၼ်ၵႃႉၶၢႆ တီႈလႅၼ်လိၼ် မိူင်းထႆး မိူင်းမၢၼ်ႈၼၼ်ႉထႅင်ႈၼႆယဝ်ႉ။ ဢၼ်တပ်ႉသိုၵ်းမၢၼ်ႈၼၼ်ႉ ၸႂ်ႉႁႅင်းသိုၵ်း ၼပ်ႉႁူဝ်ႁဵင်သေ တိုၵ်းသိမ်းဢဝ်ၶိုၼ်း သဵၼ်ႈတၢင်းလူင် ဢေးသျႃး သဵၼ်ႈတၢင်းၵၢၼ်ၵႃႉၶၢႆ ဢၼ်ၵွင်ႉၵၢႆႇၸူး လႅၼ်လိၼ်ထႆး ဢၼ်တပ်ႉသိုၵ်းပွင်းၸု KNLA ၵုမ်းၵမ်ဝႆႉၼၼ်ႉ ပဵၼ်ၼႃႈသိုၵ်း ဢွင်ႇၸေႇယႃႇ ဢဝ်ပုၼ်ႈၽွၼ်းသေ ထူဝ်းသိုၵ်း ႁဵင်ႁိုင် 1 ပီပၢႆသေ ဝၢႆးလင်ၼၼ်ႉ မိူဝ်ႈၼႂ်းလိူၼ် 9 ၼႆႉၵူၺ်း ၸင်ႇလႆႈ ၵွင်ႉသၢၼ်ၵၼ်တင်း တပ်ႉ ၶလယ 275 ဢၼ်ပဵၼ်တပ်ႉမျႃႉဝတီႇသေ ၸင်ႇၵုမ်းၵမ်လႆႈၶိုၼ်း သဵၼ်ႈတၢင်းလူင် ဢေးသျႃး ဝႃႈၼႆယဝ်ႉ။ တပ်ႉသိုၵ်းမၢၼ်ႈၶဝ် ၵုမ်းၵမ်လႆႈၶိုၼ်း သဵၼ်ႈတၢင်းလူင် ဢေးသျႃး ယဝ်ႉသေတႃႉ ၼႂ်းပိုၼ်ႉတီႈႁိမ်းႁွမ်းၼၼ်ႉတႄႉၵေႃႈ တင်းသွင်ၽၢႆႇ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉယူႇၼႆယဝ်ႉ။ ၽၢႆႇသိုၵ်းမၢၼ်ႈၶဝ် တိုၵ်ႉႁဵတ်းသၢင်ႈ တႃႇတေပိုတ်ႇၶိုၼ်း သဵၼ်ႈတၢင်းလူင် ဢေးသျႃး ၵေႃႉၶရိတ်ႉ မျႃႉဝတီႇ ဢၼ်လမ်ႇလွင်ႈ တႃႇၵၢၼ်ၵႃႉၶၢႆၼၼ်ႉသေ တေၸၢင်ႈသိုပ်ႇတိုၵ်းတေႃး ၼႂ်းပိုၼ်ႉတီႈ ၼႂ်းဝဵင်းမျႃႉဝတီႇ ဢၼ်တပ်ႉသိုၵ်းႁူမ်ႈတုမ် KNLA ၵုမ်းၵမ်ၼၼ်ႉယူႇ ဝႃႈၼႆယဝ်ႉ။ ယဝ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သိုၵ်းမၢၼ်ႈၶဝ် တိုၵ်ႉၶႅၼ်ႇၵၼ် ႁဵတ်းသၢင်ႈ တႃႇတေပိုတ်ႇၶိုၼ်း သဵၼ်ႈတၢင်းလူင် ဢေးသျႃး ဢၼ်ပဵၼ်သဵၼ်ႈတၢင်းလွင်ႈယႂ်ႇ တႃႇၵၢၼ်ၵႃႉၶၢႆ ၵေႃႉၶရိတ်ႉ မျႃႉဝတီႇၼၼ်ႉ ဢမ်ႇႁိုင်သင်ၼႆသေ တေၸၢင်ႈသိုပ်ႇၶဝ်ႈလေႃႇတိုၵ်း ၼႂ်းပိုၼ်ႉတီႈ ၼႂ်းဝဵင်းမျႃႉဝတီႇ ဢၼ်သိုၵ်းပွင်းၸု KNLA ၵုမ်းၵမ်ဝႆႉၼၼ်ႉထႅင်ႈယူႇ ဝႃႈၼႆယဝ်ႉ။ ဢေႃႈၶႃႈ ၶၢဝ်ႇၼႆႉၵေႃႈ လႆႈပိုင်ႈဢိင်မႃးတီႈ ငဝ်းလႅင်းႁုင်ႇမၢၼ်ႇၼႆၶႃႈ။ ဢေႃႈၶႃႈ ႁဝ်းမႃးသိုပ်ႇဢၢၼ်ႇထႅင်ႈ ၶၢဝ်ႇႁူဝ်ၼိုင်ႈၼႆၶႃႈၼေႃႈ၊ ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်ႇယိင်းၵေႃႉႁူဝ်ယႂ်ႇ ဢၼ်ပၢႆႈၽေးမႃးသွၼ်ႈဝႆႉ တီႈဝဵင်းလႃႈသဵဝ်ႈ ႁိုဝ် တင်းၸွႆႈထႅမ် ၵႃႈယူတ်းယႃ ဝႃႈၼႆၶႃႈ။ ဢေႃႈၶႃႈ ဢွၼ်ႇယိင်း ဢႃႇယုမွၵ်ႈ 17 ပီ ၵေႃႉၼိုင်ႈ ဢၼ်ပၢႆႈၽေးသိုၵ်းမႃးသွၼ်ႈယူႇဝႆႉ တီႈဝဵင်းလႃႈသဵဝ်ႈၼၼ်ႉ ယၢမ်းလဵဝ် ထုၵ်ႇတၢင်းယၢပ်ႇၽိုတ်ႇဝႆႉ တႃႇတေယူတ်းယႃတၢင်းပဵၼ် ၵေႃႉႁူဝ်ယႂ်ႇၼၼ်ႉ ယွၼ်ႉတၢင်းပဵၼ်ၼႆႉသေ သင်ဢမ်ႇၽႃႇတတ်းၸိုင် တေၸၢင်ႈႁၢဝ်ႈႁႅင်းမႃးလိူဝ်ၵဝ်ႇလႄႈ ၸၢင်ႈထုၵ်ႇတၢင်းယၢပ်ႇၽိုတ်ႇၼမ်ဝႆႉ ဝႃႈၼႆယဝ်ႉ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈဝဵင်းလႃႈသဵဝ်ႈ လၢတ်ႈတီႈဝီႇတီႇဢူဝ်ႇႁွၵ်ႈဝႃႈ ၵေႃႉႁူဝ်ဢွၼ်ႇယိင်းၼၼ်ႉ ပႃးမႃးၸဵမ်မိူဝ်ႈၵိူတ်ႇယဝ်ႉ ယွၼ်ႉၵေႃႉႁူဝ်ယႂ်ႇၼႆသေ တေၸၢင်ႈတုမ်ႉတိူဝ်ႉ ယွၼ်ႉၸပ်းမႃးၸွမ်းတိၼ်ၸွမ်းမိုဝ်းၸွမ်းတူဝ်ၶိင်းမၼ်းၼၢင်း တႄႉတေမီးတီႈၵေႃႉႁူဝ်ၵူၺ်း ဢၼ်ယႂ်ႇ ဢၼ်ၼမ်ၼွင်ႉမၼ်းတႄႉ ပေႃးလႆႈၽႃႇပႅတ်ႈၵေႃႉႁူဝ်ယႂ်ႇ ၵေႃႉႁူဝ်ယဝ်ႉၸိုင် ထၢင်ႇတေၶႅၼ်းမႃးယူႇ။ ၶဝ်ၶႂ်ႈၽႃႇတတ်းယူႇ ပေႃးမီးၸဝ်ႈတႃႇၼတႄႉ လွင်ႈၼႆႉ ႁဝ်းၶႃႈလႆႈထၢမ်ၶၢဝ်ႇတႅတ်ႈတေႃးယဝ်ႉ ဝႃႈၼႆ။ ၵဵဝ်ႇလူၺ်ႈ ၽွၼ်းယွၼ်ႉၵေႃႈ ႁူဝ်ယႂ်ႇဢွၼ်ႇယိင်းၼႆႉသေ ႁဵတ်းႁႂ်ႈၶႅင်ႇၶႃမၼ်းၼၢင်း ဢမ်ႇမီးႁႅင်း တႃႇတေၸုၵ်းပႆၵႂႃႇမႃးလႄႈလႄႈ ပဵၼ်ဢၼ်ယၢပ်ႇၽိုတ်ႇဝႆႉ။ ယွၼ်ႉၼၼ် လႆႈၼွၼ်းယူႇဝႆႉတီႈၶဝ်တီႈလဵဝ်သေ လႆႈလုမ်းၼႃးဝႆႉ ၸိူင်ႉၼင်ႇၵူၺ်းဝႃႈၼႆ။ တိုၵ်ႉဢၢမ်းယူႇၼႆႉ မိူဝ်ႈတႄႇမၼ်း ၸူဝ်ႈပဵၼ်တီႈၵွၵ်းႁူဝ်ၵူၺ်း ၽိူဝ်ႇဢဝ်မိုဝ်းမၼ်းဢွၵ်ႇမႃးၼၼ်ႉၵေႃႈ လဵၵ်ႉလဵၵ်ႉၵူၺ်း။ ၽိူဝ်ႇတူၺ်းၸွမ်းတိၼ်ၸွမ်းၶႃမၼ်း မၼ်းၼၢင်းၵေႃႈ လဵၵ်ႉၸွမ်းတူဝ်ၶိင်းဢႅဝ်ၸိူဝ်းၼႆႉၵေႃႈ မၼ်းမိူၼ်ၼိူဝ်ႉၸပ်းလုတ်ႇၵႂႃႇၸိူင်ႉၼၼ်ယဝ်ႉ။ တိၼ်မၼ်းၼၢင်းၵေႃႈ ႁဵဝ်ႇၵႂႃႇ ဢဵၼ်မၼ်းၵေႃႈ ၶႅင်မွၵ်ႈဝႆႉၸိူင်ႉၼၼ်။ မိုဝ်းမၼ်းၼၢင်းၵေႃႈ တႃၶွၼ်ၼိုင်ႈၵေႃႈ မွၵ်ႈဝႆႉမိူၼ်ၵၼ် မၼ်းဢမ်ႇသိုဝ်ႈလႆႈ။ တေၼင်ႈတီႈလုၵ်ႉၵႂႃႇမႃးလႄႈၵေႃႈ တေလႆႈႁွပ်ႇၵႂႃႇမႃး မိူဝ်ႈလူႇဢွၼ်ႇၼၼ်ႉၼၼ်ႉ ဝႃႈၼႆယဝ်ႉ။ ပေႃးတေၽိုၼ်ႉၵေႃႈ မၼ်းၼၢင်းတေႁွင်ႉမႄႈမၼ်းသေ မႃးၽိုၼ်ႉပၼ်ၵေႃႈ ႁူဝ်တႄႉ တူင်ႉၵႂႃႇတူင်ႉမႃး ဝၢႆႇၵႂႃႇဝၢႆႇမႃးလႆႈယူႇ ဝႃႈၼႆ။ မၼ်းတေသၢၼ်ႇ ပေႃးသၢၼ်ႇၼႆ မၼ်းတေၸဵပ်း ၸိူင်ႉၼၼ်ဢေႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေး သိုၵ်းတီႈဝဵင်းလႃႈသဵဝ်ႈ သိုပ်ႇလၢတ်ႈၼႄၼႆၶႃႈ။ ၵေႃႉပဵၼ်လုၵ်ႈဢွၼ်ႇၼႆႉ ပဵၼ်ၵူၼ်းႁဵတ်းၵိၼ်ၶၢမ်ႇ ႁႃၸဝ်ႉၵိၼ်ၶမ်ႈၵူၺ်း တႃႇတေဢဝ်ၵႂႃႇယူတ်းယႃ တူဝ်ၵႂႃႇၽႃႇတတ်း ၸိူင်ႉၼၼ်တႄႉ လႆႈမႆႈၸႂ်ဝႆႉ ယွၼ်ႉဢၼ်မီးငိုၼ်းတွင်း ႁၼ်တေႃႇထိုင်ယၢမ်းလဵဝ်။ မိူဝ်ႈမၼ်းၼၢင်းလဵၵ်ႉလဵၵ်ႉတႄႉ ယၢမ်ႈၵႂႃႇၼႄတီႈႁူင်းယႃယူႇ ၵႂႃႇၼႄယူႇသေတႃႉၵေႃႈ ၶဝ်ဢမ်ႇမီးငိုၼ်းတွင်း တႃႇတေၵႂႃႇၽႃႇတတ်းၼၼ်ႉ ၼၼ်ႉၼႃႇ ယွၼ်ႉဢမ်ႇမီးငိုၼ်းတွင်းသေ ယူႇမႃးတေႃႇထိုင်ယၢမ်းလဵဝ် မီးၵႂႃႇ 18 ပီယဝ်ႉ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း သိုပ်ႇလၢတ်ႈၼႄၼႆ။ ဢွၼ်ႇယိင်းၵေႃႉႁူဝ်ယႂ်ႇၼႆႉ ၸိုဝ်ႈႁွင်ႉ မႃႉသူႇသူႇပႅင်ႇ ဢႃႇယုတေမီးမွၵ်ႈ 17 ပီ ပဵၼ်ၵူၼ်းဝၢၼ်ႈပၢင်ႇပဝ်း ဢွၼ်ႇၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ယွၼ်ႉပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း TNLA ၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈဢွၼ်ၵၼ်ပၢႆႈၽေးသိုၵ်း မႃးသွၼ်ႈယူႇဝႆႉတီႈ ထမ်ႇမယုင်ႇ ပွၵ်ႉ 1 ဝဵင်းလႃႈသဵဝ်ႈ။ ႁူဝ်ၵူၼ်းမီးယူႇ 400 ပၢႆ ၵူၼ်းမိူင်းဢၼ်လႆႈပၢႆႈၽေးသိုၵ်းမႃး သွၼ်ႈဝႆႉယူႇတီႈဝဵင်းလႃႈသဵဝ်ႈၼႆႉ မီးၶၢဝ်းတၢင်း 8 ဝၼ်းယဝ်ႉ ယင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်း ဝႃႈၼႆယဝ်ႉ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းသူးယူႇလီၵိၼ်မၢၵ်ႇ ပၼ်ၼိုင်ႈၶျၢမ်းသႃႇ ၵႂႃႇပူၵ်းၵူၼ်းသေၶမ်းၶႃႈ။ မႂ်ႇသုင်ၶႃႈ။